မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ၸၼ်ႇၼဝႃႇရီႇ ပီၶရိတ်ႉ 2012 ၼၵ်းၼီႈပီတႆး 2106 ၼီႈ လိူၼ်ၵမ်လွင်ႈ 12 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးယီႈၽူင်းၶႃႈ ဝူင်ႈၼႆႉ ၶၢဝ်ႇငၢဝ်းမီးသင်ၼႆၵေႃႈ တေလၢတ်ႈၵႂႃႇၵမ်းလဵဝ်ၶႃႈလႄႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၵေႃႈ ဝၼ်းထီႉ 13 ပူၼ်ႉမႃးၼႆႉ ၸွမ်ၸိုင်ႈတဵင်းသဵင်ႇ ပွႆႇပၼ်ၵူၼ်းတူၵ်းၶွၵ်ႈ 651 ၵေႃႉ၊ ၵူၼ်းတူၵ်းၶွၵ်ႈၵၢၼ်မိူင်း လွတ်ႈဢွၵ်ႇၶွၵ်ႈမႃးၸွမ်း 302 ၵေႃႉ။ ၼႂ်းၼၼ်ႉ ၽူႈၼမ်းတႆးႁူၵ်းၸဝ်ႈ ၸိူဝ်းၺႃးတူၵ်းၶွၵ်ႈ 79 ပီ တေႃႇ 93 ပီၵေႃႈ လွတ်ႈဢွၵ်ႇပႃးမႃးၸွမ်း။ မိူၼ်ၼင်ႇ ႁူဝ်ပဝ်ႈပႃႇတီႇႁူဝ်သိူဝ် ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ၸဝ်ႈၶုၼ်ထုၼ်းဢူး၊ ၽူႈၼမ်းၼႂ်းၵူႈလွင်ႈလွင်ႈ ၸၢႆးၼုတ်ႉ၊ ၽူႈၶဝ်ႈၵေႃငဝ်ႈငုၼ်း ၸၢႆးလႃႉဢွင်ႇ၊ ၽူႈၼမ်းသႅၼ်းႁုၼ်ႈမႂ်ႇၸိုင်ႈတႆး ၸၢႆးထုၼ်းယူဝ်ႇ၊ ၸၢႆးၺီႇၺီႇမူဝ်း၊ ၸၢႆးမဵဝ်းဝုၼ်းထုၼ်း ၶဝ်ၸဝ်ႈၸိူဝ်းၼႆႉၵေႃႈ လွတ်ႈဢွၵ်ႇၶွၵ်ႈမႃးတင်းသဵင်ႈ။ ဝၼ်းထီႉ 18 ပူၼ်ႉမႃးၼႆႉ ၸၢႆးဢၢႆႈပဝ်း ႁူဝ်ပဝ်ႈ တီႇမူဝ်ႇၶရႅတ်ႉတိၵ်ႉပႃႇတီႇၸၢဝ်းၶိူဝ်းတႆး ဢၼ်ၵူၼ်းတင်းၼမ်ႁူႉၸၵ်းဝႃႈ ပႃႇတီႇသိူဝ်ၽိူၵ်ႇ SNDP ၵႂႃႇႁူပ်ႉထူပ်း ၸဝ်ႈၶုၼ်ထုၼ်းဢူး ႁူဝ်ပဝ်ႈပႃႇတီႇႁူဝ်သိူဝ် ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD တီႈႁိူၼ်းမၼ်းၸဝ်ႈ ၼိူဝ်သဵၼ်ႈတၢင်းပီႇ ဝဵင်းတႃႈၵုင်ႈ။ ဢိင်ၼိူဝ်ၶေႃႈၵႂၢမ်း ၸၢႆးဢၢႆႈပဝ်းလၢတ်ႈၵႂႃႇသေ ၽူႈၶၢၼ်ပၢၵ်ႇ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ၸၢႆးလဵၵ်ႉ ၶိုၼ်းလၢတ်ႈၼႄဝႃႈ မိူင်းတႆးၼႆႉ ယွၼ်ႉပိူဝ်ႈႁူဝ်ၵူၼ်းတႆးဢေႇ ပႃႇတီႇတႃႇပီႈၼွင်ႉတႆးသမ်ႉ ပေႃးမီးသွင်ဢၼ်ၼႆ ဢမ်ႇတူၵ်းထုၵ်ႇ။ ၵွပ်ႈၼၼ် ယိုၼ်ႈမိုဝ်းႁပ်ႉ ၸဝ်ႈၶုၼ်ထုၼ်းဢူး ၶဝ်ႈယူႇၼႂ်းပႃႇတီႇသိူဝ်ၽိူၵ်ႇသေ ၶဝ်ႈၶႅင်ႇၼႂ်းၸႄႈဝဵင်းလႃႈသဵဝ်ႈ။ ၸဝ်ႈၶုၼ်ထုၼ်းဢူးတႄႉ တွပ်ႇဝႃႈ ယွၼ်ႉတူဝ်ၵဝ်ႇဢမ်ႇၸႂ်ႈၸဝ်ႈဢႃႇၼႃႇလႄႈ လွင်ႈၼႆႉပႆႇၸၢင်ႈတႅပ်းတတ်း တၵ်းလႆႈႁွင်ႉပၢင်ၵုမ်ငဝ်ႈငုၼ်း လွင်ႈဝႃႈတေတၢင်ႇၶိုၼ်းမၢႆၾၢင်ပႃႇတီႇႁိုဝ်ဢမ်ႇတၢင်ႇ။ ပေႃးတႅပ်းတတ်းတၢင်ႇမၢႆၾၢင်ယဝ်ႉ ၸင်ႇၵွႆႈတႅပ်းတတ်းလႆႈလွင်ႈၼႆႉ။ တေႃႈလဵဝ်တႄႉ ဢွၼ်တၢင်းသုတ်း တေလႆႈၵူတ်ႇထတ်းပၢႆးယူႇလီ ယဝ်ႉၵေႃႈ တေလႆႈၸတ်းႁဵတ်းပၢင်ၵုမ်ငဝ်ႈငုၼ်းၵွၼ်ႇၼႆ ၸၢႆးလဵၵ်ႉ ၶိုၼ်းလၢတ်ႈၼႄ။ ဝၼ်းထီႉ 16 ပူၼ်ႉမႃးၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵႂႃႇႁူပ်ႉဢုပ်ႇတူဝ်တႅၼ်းလူင်ပွင်ၸိုင်ႈမၢၼ်ႈ ၼေႇပျီႇတေႃႇ တီႈဝဵင်းလူင်တူၼ်ႈတီး ဢုပ်ႇဢူဝ်းၵၼ် ၸၼ်ႉမိူင်းႁူမ်ႈတုမ် လႆႈၸႂ်တူၵ်းလူင်းၵၼ် 11 ၶေႃႈ မိူၼ်ၼင်ႇ မၵ်းမၼ်ႈၵိင်ႇၸႄႈဝဵင်း ႁူဝ်မိူင်း တင်းမိူင်းထႃး ႁႂ်ႈပဵၼ်ငဝ်ႈငုၼ်း RCSS/SSA။ လိူဝ်ၼၼ်ႉ တႃႇတမ်းဝၢင်းတီႈယူႇလုၵ်ႈမေးၵူၼ်းသိုၵ်း ၵူၼ်းၺႃးၸၢၵ်ႇသိုၵ်း ပႃးၸဵမ်လွင်ႈတေပၵ်းလုမ်းၵပ်းသိုပ်ႇလုမ်းပၢႆးမၢၵ်ႈမီး လွင်ႈၽၵ်းတူမိူင်းၵဵတ်ႉလၢၼ်ႇ ၶဝ်ႈဢွၵ်ႇၸွမ်းလႅၼ်လိၼ်ထႆး လွင်ႈတေႁဵတ်းသၢင်ႈပၢႆးမၢၵ်ႈမီး ၽဵဝ်ႈမူၺ်ႉယႃႈမဝ်းၵမ် သွင်ၾၢႆႇလႆႈၸႂ်တူၵ်းလူင်းၵၼ်ၸဵမ်ၸိူဝ်းၼႆႉ။ ၾၢႆႇတပ်ႉသိုၵ်းၸိုင်ႈတႆးတႄႉ ၵႅမ်ၸွမ်ႁၢၼ်ပွင်ၶိူဝ်း တင်းၵႅမ်ၸွမ်ႁၢၼ်ၸၢႆးလူး ဢွၼ်ႁူဝ်၊ တူဝ်တႅၼ်းလူင်ပွင်ၸိုင်ႈမၢၼ်ႈသမ်ႉ ဢူးဢွင်ႇမိၼ်း ၽွင်းလူင်ၾၢႆႇလူတ်ႉၾႆး ဢွၼ်ႁူဝ်၊ ၽူႈၶၢၼ်ပၢၵ်ႇလွႆတႆးလႅင်း ၸဝ်ႈႁၢၼ်လၢဝ်သႅင် လၢတ်ႈ။ ဝၢႆးၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵႂႃႇႁူပ်ႉဢုပ်ႇတူဝ်တႅၼ်းလူင်ပွင်ၸိုင်ႈမၢၼ်ႈ တီႈၼေႇပျီႇတေႃႇ တီႈဝဵင်းလူင်တူၼ်ႈတီး မိူဝ်ႈဝၼ်းထီႉ 16 ယဝ်ႉ ဝၼ်းထီႉ 17 တူဝ်တႅၼ်းတပ်ႉသိုၵ်းၸိုင်ႈတႆး လႆႈဝၵ်ႉတိုဝ်ႉတၢင်းႁူပ်ႉထူပ်းမိုတ်ႈၵိုဝ်း ၸုမ်းတူင်ႇဝူင်းၵူၼ်း မိူၼ်ၼင်ႇ ၸုမ်းၼမ်ႉၶူင်း၊ ၸုမ်းမၢဝ်းၶမ်း၊ ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈ ပႃးၸဵမ်လုၵ်ႈၸုမ်းပႃႇတီႇသိူဝ်ၽိူၵ်ႇ ဝဵင်းတူၼ်ႈတီး ၵူၼ်းတင်းမူတ်းႁူမ်ႈၵၼ် 40 ပၢႆ။ ပိူင်လူင်ႁူပ်ႉထူပ်းမိုတ်ႈၵိုဝ်းၸမ်ၸႂ်ၵမ် ၵိၼ်ၶဝ်ႈႁူမ်ႈမူႇၵၼ်။ ၼႂ်းဝၼ်းထီႉ 19 ၵေႃႈ ႁူပ်ႉထူပ်းၸုမ်းၶႅၵ်ႇလီပၢင်ၸႃႉ ၵေႃလိၵ်ႈလၢႆးၾိင်ႈငႄႈဝဵင်းလိူဝ်ႇ ၸၼ်ႉၸွမ် ၸုမ်းတူင်ႉၼိုင်တူင်ႇဝူင်းတႆး ၼႂ်းဝဵင်းလိူဝ်ႇ ၸိူဝ်းၼႆႉၼင်ႇၵဝ်ႇ။ ၵဵဝ်ႇၵပ်းလွင်ႈၼႆႉ ၽူႈၶၢၼ်ပၢၵ်ႇတပ်ႉသိုၵ်းၸိုင်ႈတႆး ၸဝ်ႈႁၢၼ်လၢဝ်သႅင်ၵေႃႈ လၢတ်ႈဝႃႈ တင်ႈတႄႇၶုၼ်သႃႇဢွၼ် ဢဝ်တပ်ႉသိုၵ်းမိူင်းတႆး ဝၢင်းၶိူင်ႈပၼ်သိုၵ်းမၢၼ်ႈယဝ်ႉ ၸဝ်ႈယွတ်ႈသိုၵ်း ၽိုၼ်ႉဝၢႆႇၽၢတ်ႇဢွၵ်ႇ တိုၵ်းတေႃးသိုၵ်းမၢၼ်ႈမႃး ၶၢဝ်းတၢင်း 17 ပီ။ ဢၼ်လႆႈႁူပ်ႉထူပ်းၵူၼ်းမိူင်း ၼႂ်းၶူးယႂ်ႇဝဵင်းလူင်ၵမ်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်းလႄႈ ယူႇတီႈတပ်ႉသိုၵ်းၸိုင်ႈတႆးသေ လႆႈဝႃႈႁၢၼ်ႉၸႂ်ၸွမ်း ၶၢဝ်းတၢင်းၵမ်းၼႆႉတႄႉတႄႉ ဝႃႈၼႆ။ ၸုမ်းပျီႇတုၸိတ်ႉ ၼမ်ႉႁူးၽြႃး ထမ်ႈလၢႆးၶႃႈၶၢၼ်း ၵူၼ်းသိုၵ်းၼႂ်းတူင်ႇတၢင်ႇပိုၼ်ႉတီႈ ၼိုင်ႈဝၢၼ်ႈလႂ်ၼိုင်ႈၵေႃႉ ဝၢၼ်ႈလႂ်ဢမ်ႇသူင်ႇၵူၼ်းသိုၵ်းမႂ်ႇပၼ်လႆႈ တၵ်းလႆႈသႂ်ႇငိုၼ်း 13 သႅၼ်။ ဝၢၼ်ႈဢၼ်ႁူဝ်ႁိူၼ်းၼမ် ဢမ်ႇပေႃးလႆႈသႂ်ႇၼမ်သေတႃႉ ဝၢၼ်ႈဢၼ်ႁူဝ်ႁိူၼ်းဢေႇတႄႉ ၼိုင်ႈႁိူၼ်းလႂ် လႆႈသႂ်ႇငိုၼ်းၼပ်ႉႁူဝ်မိုၼ်ႇပျႃးၵေႃႈမီးလႄႈ ၵူၼ်းမိူင်းတူၵ်းတၢင်းယၢပ်ႇၽိုတ်ႇ ပဵၼ်ၼမ်ႉႁူၼမ်ႉတႃၼႆ ၵူၼ်းယူႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၸိူင်ႉၼၼ်ၼင်ႇၵဝ်ႇ ပွတ်းဝၢၼ်ႈပၢင်ႇ မိူင်းမႃး မိူင်းတွမ် ၼႂ်းၸႄႈဝဵင်းတၢင်ႉယၢၼ်းၵေႃႈ ၸုမ်းပျီႇတုၸိတ်ႉ ပူဝ်ႇမူၼ်းၵဵပ်းသိုၵ်း ထိုင်ၵႂႃႇပႃးတင်းပွတ်းမိူင်းယေႃ မိူင်းႁႅတ်ႈ ၼႂ်းၸႄႈဝဵင်းလႃႈသဵဝ်ႈ။ ပူဝ်ႇလူင်မၢတ်ႈ ၽူႈၵွၼ်းလုမ်းၵၢၼ်မိူင်းၵေႃႈ ၸီႉသင်ႇၵဵပ်းၶၢၼ်းၵူၼ်း။ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼိုင်ႈဝၢၼ်ႈ တၵ်းဢမ်ႇလႆႈယွမ်း 20 ၵေႃႉ။ ၸိူဝ်းယူႇၸမ်ႁိမ်းတၢင်းၵႃး ၸမ်ၶူးၸမ်ဝဵင်းသမ်ႉ ၼိုင်ႈဝၢၼ်ႈ တၵ်းတေဢမ်ႇလႆႈယွမ်း 10 ၵေႃႉ။ ၵဵပ်းတႃႇသူင်ႇပၼ်သိုၵ်းမၢၼ်ႈႁိုဝ် ဢမ်ႇၼၼ် ၵဵပ်းတႃႇၽိူမ်ႉႁႅင်းၵူၼ်းသိုၵ်းမႂ်ႇ တႃႇၸုမ်းပျီႇတုၸိတ်ႉ မၢၼ်ႈပၢင်ႇထႅင်ႈႁိုဝ်ၼႆတႄႉ ပႆႇႁူႉၸွမ်း။ ဝၢၼ်ႈလႂ်ဢမ်ႇသူင်ႇၵူၼ်းလႆႈ တၵ်းလႆႈသႂ်ႇငိုၼ်း 38 သႅၼ်ပျႃး။ ၵႃႈၵွၼ်ႇပူၼ်ႉမႃးၵေႃႈ ႁဵတ်းၼႆၵူႈပီ။ ၼႂ်းပီ 2008 ထိုင် 2010 ၵေႃႈ ယၢမ်ႈၶၢၼ်းသိုၵ်း တီႉဢဝ်လုၵ်ႈဢွၼ်ႇတႆး လုၵ်ႈဢွၼ်ႇတဢၢင်း သူင်ႇပၼ်သိုၵ်းမၢၼ်ႈ ႁူဝ်ပၢၵ်ႇၵေႃႉ လၢႆလၢႆပွၵ်ႈ။ ၵမ်ႈၽွင်ႈ လၵ်ႉပၢႆႈထိုင်မိူင်းထႆးၵေႃႈမီး။ လိူဝ်ၼၼ်ႉ ယင်းၶၢၼ်းႁႅင်းလၢႆ ၵူၼ်းဝၢၼ်ႈၸႂ်ႉၽုၵ်ႇတူၼ်ႈယၢင် တၢင်ရႃႇပႃႇ သူၼ်မၢၵ်ႇလိၼ်ႉၸီႇ ၸိူဝ်းၼႆႉၼႆ ၵူၼ်းယူႇၼႂ်းပိုၼ်ႉတီႈ ဢၼ်ပၢႆႈၽႅဝ်မိူင်းထႆးလၢတ်ႈ။ ဝၼ်းထီႉ 16 ယၢမ်းၵၢင်ၶိုၼ်း 11 မူင်း ၸုမ်းဢမ်ႇႁူႉၾၢႆႇ ၸုမ်းၼိုင်ႈ ဢဝ်မၢၵ်ႇထိုမ်ႈသႂ်ႇႁိူၼ်း ၵႅမ်ႁူဝ်ပဝ်ႈပျီႇတူႉၸိတ်ႉ ပၢၼ်းသေၵျေႃႇမိၼ်ႉ ၸႄႈဝဵင်းၼမ်ႉၶမ်း လင်ၶႃးႁိူၼ်းလႄႈ ၶူဝ်းႁိူၼ်း လူႉၵွႆၵႂႃႇ။ ၵမ်ႈၽွင်ႈသေတႃႉ ၵူၼ်းလူႉတၢႆၸွမ်းတႄႉဢမ်ႇမီး။ ၾၢႆႇၼိုင်ႈ လုၵ်ႈၼွင်ႉပၢၼ်းသေၵျေႃႇမိၼ်ႉၵေႃႈ ထုၵ်ႇၺႃးယိုဝ်း ၽွင်းဢွၵ်ႇၶၢဝ်းတၢင်းလုၵ်ႉဝဵင်းၼမ်ႉၶမ်း ၵႂႃႇၵူတ်ႉၶၢႆ ပဵၼ်ၼမ်ႉမိုဝ်းသိုၵ်းၶၢင် KIA ဝႃႈၼႆ။ ၸုမ်းၶဝ်တုၵ်းယွၼ်းသိုၵ်းမၢၼ်ႈ သူင်ႇႁႅင်းသိုၵ်းၸွႆႈၵေႃႈ သိုၵ်းမၢၼ်ႈတွပ်ႇလၢတ်ႈဝႃႈ ဢမ်ႇၶႂ်ႈၵဵဝ်ႇၶွင်ႈပၢႆးမၢၵ်ႈမီးၽႂ် ၶပ်းၶိုင်ၵႂႃႇႁင်းၵူၺ်းလႃႈ ဝႃႈၼႆ။ ၾၢႆႇၼိုင်ႈ ၽူႈၼမ်းၶၢင် KIA တင်းတူဝ်တႅၼ်းၸၼ်ႉၼေႇပျီႇတေႃႇ ၶွင်လူင်ပွင်ၸိုင်ႈမၢၼ်ႈ ႁူပ်ႉဢုပ်ႇၵုမ်ၵၼ် တီႈမိူင်းမၢဝ်း 2 ဝၼ်းၵေႃႈ ဢမ်ႇလႆႈၽွၼ်းလီၶိုပ်ႈၼႃႈၶိုၼ်ႈသင်သင်။ ၵူၼ်းယူႇထုင်ႉမၢဝ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။